မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉမႃးၺႃးၵၼ်တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 3 လိူၼ်ထူၼ်ႈ 6 2020 ၼႆႉၼေႃႈ၊ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းပုတ်ႉၼႆႉၼေႃႈ ၶၢဝ်းယၢမ်း 10 မူင်း 55 ၼႃးထီးဢႃႉ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ် ပုၵ်းလႆႈတိုၼ်ႇၼႆႉၼေႃႈ ၵေႃႈ ဢဝ်ၼႃႈပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဝၼ်းမိူဝ်ႈၼႆႉၶႃႈ လႆႈမီး သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ၶၢဝ်ႇတၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈၼႆႉၼေႃႈ ပိုတ်ႇပၢင်တိုၵ်း ၸူးတပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ တီႈၼႃးၵွင်းမူး ဝူင်ႈပႃႇၶႅမ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈ သိုၵ်းမၢၼ်ႈၼႆႉၼေႃႈ သိမ်းဢဝ်တီႈလိၼ်သူၼ်ႁႆႈၼႃး ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းသီႇသႅင်ႇၼႆႉၼေႃႈ ၼပ်ႉႁူဝ်ဢေႇၵႃႉၼႆႉၼေႃႈ ၼပ်ႉႁူဝ်ႁဵင်ဢေႇၵႃႉၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ် ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 19 ဢၼ်ၶဝ်ႈၵႂႃႇ ႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၼႆႉၼေႃႈ။ မိူဝ်ႈၼႆႉ ဝၼ်း သိုၵ်းမၢၼ်ႈၼႆႉၼေႃႈ ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ သိုၵ်းမၢၼ်ႈ ပိုၼ်ၽၢဝ်ႇ ၵိုတ်းတိုၵ်းၽၢႆႇလဵဝ် တေႃႇထိုင် လိူၼ်ထီႉ 7 ၼႆႉၼေႃႈ။ သေတႃႉ မိူဝ်ႈၼႆႉ သိုၵ်းမၢၼ်ႈ ပိုတ်ႇၼႃႈသိုၵ်း ပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ ဢၼ်တူင်ႉၼိုင် မီးတီႈၼႂ်း ဢိူင်ႇၼႃးၵွင်းမူး ၸႄႈဝဵင်းၽူင်းပႃႇၶႅမ် ၸိုင်ႈတႆးပွတ်းဢွၵ်ႇၶူင်းၼႆႉၼေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈၼႆႉ ဝၼ်းထီႉ 3 လိူၼ်ထူၼ်ႈ 6 2020 ၶႃႈ လိူၼ် 7 မႂ်ႇ 13 ၶမ်ႈ ပီတႆးၶႃႈ 2114 ၼီႈၼႆႉၼေႃႈ သိုၵ်းမၢၼ်ႈ တပ်ႉ ၶလယ 65 လႄႈ တပ်ႉပႂ်ႉလႅၼ်လိၼ် 1007 ၼႆႉၼေႃႈ ႁူမ်ႈႁႅင်းသိုၵ်း ပၢၵ်ႇပၢႆသေ ၵႂႃႇတီႈဝၢၼ်ႈၼႃးၽၢႆးယွင်းၼႆႉၼေႃႈ ဢိူင်ႇၼႃးၵွင်းမူး ၸႄႈဝဵင်းၽူင်းပႃႇၶႅမ်သေ ၶိုၼ်ႈသိုပ်ႇၵႂႃႇ တီႈၵိဝ်ႇၼမ်ႉၶမ်း လႄႈ ဢဝ်မၢၵ်ႇ M79 တင်းမၢၵ်ႇ 60 mm ၼႆႉၼေႃႈ ပိုတ်းယိုဝ်းသႂ်ႇ ဢွင်ႈတီႈဢၼ် တပ်ႉသိုၵ်းၸိုင်ႈတႆး RCSS SSA လိုဝ်ႈႁိူဝ်ႉ ၸူဝ်းၵႅပ်ႉၼၼ်ႉ ဢွၼ်တၢင်းသေ သွင်ၽၢႆႇ လႆႈပဵၼ်ပၢင်တိုၵ်းၵၼ် မိူဝ်ႈယၢမ်းၵၢင်ၼႂ်ၸဝ်ႉ 8 မူင်း 10 မိၼိတ်ႉၼၼ်ႉ ၼႆယူႇယဝ်ႉ။ ထိုင်မႃး ၶၢဝ်းယၢမ်းၵၢင်ဝၼ်း 10 မူင်း 10 မိၼိတ်ႉၼၼ်ႉၵေႃႈ သွင်ၽၢႆႇ တိုၵ်ႉပိုတ်းယိုဝ်းၵၼ် တီႈၵိဝ်ႇၼမ်ႉၶမ်းလႄႈ သဵင်ၵွင်ႈသဵင်မၢၵ်ႇ ဢမ်ႇပႆႇယဵၼ်လူင်းသင်။ တၢင်းၽၢႆႇသိုၵ်းမၢၼ်ႈ တိုၵ်ႉဢဝ်ၵႃးတၢင်ႇၵူၼ်းသေ ၽိူမ်ႉၸူးဢွင်ႈတီႈပဵၼ်ပၢင်တိုၵ်းယူႇ ဝႃႈၼႆ။ မိူဝ်ႈလဵဝ် တိုၵ်ႉပဵၼ်ၽွင်းသုၵ်ႉသၵ်ႉလႄႈ ဢမ်ႇပႆႇလႆႈႁူႉၸွမ်း လွင်ႈတိူဝ်ႉမၢတ်ႇၸဵပ်းလူႉတၢႆ သိုၵ်းသွင်ၽၢႆႇသင်ၼႆယဝ်ႉ။ ၼႂ်းလိၵ်ႈႁူမ်ႈမၢႆ NCA တွၼ်ႈ 3 ၵၢၼ် 3 မၢႆ 8 သုၼ်ႇလႆႈလွင်ႈ ၵႂႃႇမႃးလွတ်ႈလႅဝ်း ၶွင်လုၵ်ႈတပ်ႉ ၶႃႈမီးဝႆႉဝႃႈ သင်ပႃးၵွင်ႈၵၢင်ႇသေ မီးလွင်ႈလူဝ်ႇလႆႈၵႂႃႇမႃး ၼႂ်းၼႃႈလိၼ် ဢၼ်မုၵ်ႉၸုမ်းၼိုင်ႈ ၵုမ်းထိင်းဝႆႉၼၼ်ႉၼႃႇ သွင်ၽၢႆႇ ဢုပ်ႇဢူဝ်းၵၼ်သေ ႁဵတ်းသၢင်ႈၵႂႃႇမႃးလႆႈယူႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈ ၶဝ်ႈမႃးၼႂ်းၼႃႈလိၼ် ဢၼ်တပ်ႉသိုၵ်းၸိုင်ႈတႆး RCSS ၵုမ်းထိင်းဝႆႉၼၼ်ႉၼႃႇ သိုၵ်းမၢၼ်ႈ ဢမ်ႇၵပ်းသိုပ်ႇပွင်ႇလႅင်းတီႈ လုမ်းၵပ်းသၢၼ် RCSS ဢမ်ႇပွင်ႇလႅင်း ပႃးၸဝ်ႈၼႃႈတီႈ ၽူႈၵဵဝ်ႇၶွင်ႈ ၼႂ်းပိုၼ်ႉတီႈၼၼ်ႉၼႃႇ သင် မိူၼ်တင်ႈၸႂ် ႁႅၼ်းသိုၵ်းလေႃႇတိုၵ်းၵၼ်ၵူၺ်း ဝႃႈၼႆ။ သိုၵ်းမၢၼ်ႈ ပိုၼ်ၽၢဝ်ႇ ၵိုတ်းတိုၵ်းၽၢႆႇလဵဝ် ၼႂ်းမိူင်းႁူမ်ႈတုမ် ဢမ်ႇပႃးမိူင်းရၶႅင်ႇ တင်ႈတႄႇဝၼ်းထီႉ 10 လိူၼ်ထူၼ်ႈ 5 2020 တေႃႇထိုင်ဝၼ်းထီႉ 11 လိူၼ်ထူၼ်ႈ 6 2020 သေတႃႉ တိုၵ်ႉမီးလွင်ႈႁၢင်ႈႁႅၼ်းသိုၵ်းသေ ပိုတ်ႇၼႃႈသိုၵ်းၸူး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းပိုၼ်ႉတီႈယူႇယဝ်ႉ။ မိူဝ်ႈဝၼ်းထီႉ 12 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈ တပ်ႉ ၶမယ 153 ဢၼ်ယၢမ်ႈၶတ်းၶႂၢင် ဢမ်ႇပၼ်မေႃယႃ ၽၢႆႇပႃးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ၵႂႃႇ ၵူတ်ႇထတ်းပၼ်ပၢႆးယူႇလီၵူၼ်းမိူင်းၼႃႇ တီႈၼႂ်းဢိူင်ႇၼႃးမွၼ်ႇ ၸႄႈဝဵင်းမိူင်းပၼ်ႇၼၼ်ႉၵေႃႈဝႃႈ ပိုတ်ႇၼႃႈသိုၵ်းသူးတပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈ တီႈႁိမ်းၸဝ်ႈမိူင်းဝၢၼ်ႈၼႃးမွၼ်ႇၼႆယဝ်ႉဝႃႈ။ သိုၵ်းမၢၼ်ႈတပ်ႉ ၶလယ 65 ၼႆႉ ငဝ်ႈတပ်ႉပၵ်းတီႈၼႃးၵွင်းမူးၽူင်ပႃႇၶႅမ် ပဵၼ်ၵိင်ႇၽႄၸႄႈဝဵင်းမိူင်းတူၼ်ၼႆႉ ယူႇၽၢႆႇတႂ်ႈၵုမ်းၵမ်ၽႅၼ်ၵၢၼ်ယၢၼ်သိုၵ်း စကခ မၢႆ 14 တိူင်းသိုၵ်းသၢမ်ၸဵင်ႇ တတခ ဝဵင်းၵဵင်းတုင် ၸိုင်ႈတႆးပွတ်းဢွင်ႇ ၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈ ႁႅၼ်းသိုၵ်း ဢဵၼ်ႁႅင်းပၢၵ်ႇပၢႆၼႆႉၼေႃႈ ၶိုၼ်ႈတေႃႇတိုၵ်းတပ်ႉသိုၵ်းၸိုင်ႈတႆး တီႈၼႃးၵွင်းမူးၼႆႉၼေႃႈ ပုင်ႇပႃႇၶႅမ်ၼႆႉၼေႃႈ ၵေႃႈပဵၼ်တီႈလႅၼ်လိၼ်တႆး ၸမ်ၵၼ်တင်းမိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ၶၢဝ်းယၢမ်းၵၢင်ၼႂ်ၸဝ်ႉ 8 မူင်းပၢႆ ယဝ်ႉၵေႃႈ ထႅင်ႈၵမ်းၼိုင်ႈၵေႃႈ 10 မူင်းပၢႆၼႆႉၼေႃႈ လွင်ႈမၢတ်ႇၸဵပ်းလူႉတၢႆ တင်းသွင်ၽၢႆႇတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ သိုၵ်းမၢၼ်ႈ သိမ်းဢဝ်တီႈလိၼ်ၵူၼ်းဝၢၼ်ႈ ၼႂ်းၸႄႈဝဵင်းသီႇသႅင်ႇ ၼပ်ႉႁူဝ်ႁဵင်ဢေႇၵႃႉၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 2 လိူၼ်ထူၼ်ႈ 6 2020 ၶႃႈ လိူၼ် 7 မႂ်ႇ 12 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ်ၸဝ်ႉ မွၵ်ႈ 8 မူင်းၼၼ်ႉၼႃႇ ၸဝ်ႈႁႆႈၸဝ်ႈၼႃး ၵူၼ်းဝၢၼ်ႈ ထီႉမၢၼ်ႈၼႆႉၼေႃႈ ဢိၵ်ႇတင်း ဝၢၼ်ႈၼွင်လူင် ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ႁူမ်ႈၵၼ်သၢၼ်ၶတ်း တုၵ်းယွၼ်းၶိုၼ်းတီႈလိၼ် လႄႈ ၵမ်သဵမ် မွၼ်ႉထႆသေ ၸႂ်ႉၵွၼ်းထႆ ၽုၵ်ႇသွမ်ႈတီႈလိၼ် ဢၼ်သိုၵ်းမၢၼ်ႈ တဵၵ်းတဵင်သိမ်းဢဝ်ၼၼ်ႉၵႂႃႇ ဝႃႈၼႆ။ ၸဝ်ႈႁႆႈၸဝ်ႈၼႃး ဢၼ်ထုၵ်ႇသိုၵ်းမၢၼ်ႈ သိမ်းဢဝ်တီႈလိၼ် ၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈလဵဝ် ၶၢဝ်းယၢမ်း ၶၢဝ်းႁိုဝ်ႉၶၢဝ်းၾူၼ်မႃးယဝ်ႉလႄႈ တွၼ်ႈတႃႇတေ သိုပ်ႇၸႂ်ႉၽၼ်း တႃႇၽုၵ်ႇသွမ်ႈၼၼ်ႉၼႃႇ ႁဝ်းၶႃႈလူဝ်ႇလႆႈ ၵူႈငိုၼ်းတီႈၶွမ်ႇပၼီႇ မျႃႉသဵင်ယွင်ႇလႄႈ တမဝႃႇယႃႇမယဝ်ႉ။ ၸိူဝ်းၼၼ်ႉၼႃႇ ၸႂ်ႉၽၼ်းတႃႇၽုၵ်ႇသွမ်ႈၵေႃႈ လႆႈသိုဝ်ႉမႃးဝႆႉယဝ်ႉသေတႃႉ ယွၼ်ႉသိုၵ်းမၢၼ်ႈ ပိၵ်ႉဢိုတ်းသဵၼ်ႈတၢင်း သဵၼ်ႈတႃႈသၢႆတၢင်း တဵၵ်းတဵင်သိမ်းဢဝ်တီႈလိၼ် သူၼ်ႁႆႈၼႃးသေဢမ်ႇၵႃး သိမ်းပႃးၸၢၵ်ႈထႆ ႁႆႈထႆၼႃးႁဝ်းၶႃႈလႄႈ ဢမ်ႇၸၢင်ႈၽုၵ်ႇသွမ်ႈ ဝႃႈၼႆ။ ၼွၵ်ႈလိူဝ်သေ ၵၢၼ်ၽုၵ်ႇသွမ်ႈယဝ်ႉ သမ်ႉဢမ်ႇၸၢင်ႈႁဵတ်းၵိၼ်ၵၢၼ်သင် တေၵႂႃႇၵိၼ်ၸၢင်ႈၸွမ်းဝၼ်းပိူၼ်ႈၼႆၵေႃႈ ပေႃးပဵၼ်ၵူၼ်းထဝ်ႈ ဢႃႇယုယႂ်ႇ ၽႂ်တေ ဢမ်ႇၶႂ်ႈႁွင်ႉႁဵတ်းၵၢၼ်ၸွမ်း။ သင်ဝႃႈ ဢမ်ႇလႆႈၽုၵ်ႇသွမ်ႈၶိုၼ်းတီႈလိၼ်ႁဝ်းၶႃႈ ပေႃးၼႆၸိုင် တေထူပ်းတၢင်းယၢပ်ႇၽိုတ်ႇ တႃႇလွင်ႈယူႇသၢင်ႈၵိၼ်သဝ်းတႄႉတႄႉၼႆယဝ်ႉ။ ၸဝ်ႈႁႆႈၸဝ်ႈၼႃးၶဝ် လႆႈၵူႈငိုၼ်းတီႈၶွမ်ႇပၼီႇ မျႃႉသဵင်ယွင်ႇ ဢိၵ်ႇတင်း တမဝႃႇယႃႇမသေ သိုဝ်ႉၸႂ်ႉၽၼ်းတႃႇၽုၵ်ႇသွမ်ႈယဝ်ႉလႄႈ သင်ဢမ်ႇၶိုၼ်းသၢႆႈတႅၼ်းလႆႈ ငိုၼ်းဢၼ်ၵူႈမႃးၼၼ်ႉၼႃႇ ပေႃးၼႆၸိုင် ၵူဝ်ထုၵ်ႇတီႉၺွပ်း ဢဝ်တၢင်းၽိတ်းၵူႈပိူင်ၼိုင်ႈလႄႈ ၸဝ်ႈႁႆႈၸဝ်ႈၼႃးၶဝ် ၸင်ႇႁူမ်ႈၵၼ်တုၵ်းယွၼ်းၶိုၼ်းတီႈလိၼ်လႄႈ ဢဝ်သဵမ်မွၼ်ႉထႆ ၸႂ်ႉၵွၼ်းထႆ ၽုၵ်ႇသွမ်ႈတီႈလိၼ် ဢၼ်သိုၵ်းမၢၼ်ႈသိမ်းဢဝ်ၼၼ်ႉ ဝႃႈၼႆ။ လႆႈႁူႉဝႃႈ ၼႂ်းဝၼ်းဢၼ် ၸဝ်ႈႁႆႈၸဝ်ႈၼႃးၵူၼ်းဝၢၼ်ႈ ထီႇမၢၼ်ႈလႄႈ ဝၢၼ်ႈၼွင်လူင် ႁူမ်ႈၵၼ်တုၵ်းယွၼ်းၶိုၼ်းတီႈလိၼ် ဢိၵ်ႇတင်းဢဝ်သဵမ်မွၼ်ႉထႆ ၸႂ်ႉၵွၼ်းထႆ ၽုၵ်ႇသွမ်ႈၶိုၼ်းတီႈလိၼ် ဢၼ်သိုၵ်းမၢၼ်ႈသိမ်းဢဝ်ၼႆႉၵေႃႈ ပလိၵ်ႈမၢၼ်ႈ သိုၵ်းမၢၼ်ႈၵႂႃႇႁႄႉႁၢမ်ႈသေ သိမ်းပႅတ်ႈသဵမ်မွၼ်ႉထႆလႄႈ ၵူၼ်းဝၢၼ်ႈၶဝ် ၶိုၼ်းလႆႈပွၵ်ႈမိူဝ်းၶိုၼ်း ႁိူၼ်းၽႂ်မၼ်းၼႆယဝ်ႉ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 5 2020 ၼၼ်ႉၼႃႇ ၸဝ်ႈႁႆႈၸဝ်ႈၼႃးၶဝ် ဢဝ်ၸၢၵ်ႈထႆသေ ၵႂႃႇထႆၼႂ်းတီႈလိၼ် ဢၼ်သိုၵ်းမၢၼ်ႈသိမ်းဢဝ်ၼၼ်ႉၼႆလႄႈ သိုၵ်းမၢၼ်ႈသိမ်းဢဝ်ၸၢၵ်ႈထႆ ဝၢၼ်ႈၼွင်လူင် 12 လမ်း၊ ဝၢၼ်ႈထီႇမၢၼ်ႈ 14 လမ်း ႁူမ်ႈတင်းသွင်ဝၼ်း 26 လမ်း ယင်းပၢႆဢဝ်လိူင်ႈၸွႆးတြႃး ၸဝ်ႈႁႆႈၸဝ်ႈၼႃး 14 ၵေႃႉ ပႃးထႅင်ႈတီႈႁူင်းပလိၵ်ႈမၢၼ်ႈ ဝဵင်းသီႇသႅင်ႇ ဝႃႈၼႆ။ ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်းၼႆႉ ၵမ်ႈပႃႈၼမ် တေပဵၼ်ပီႈၼွင်ႉတႆးလႄႈ ပီႈၼွင်ႉပဢူဝ်း ယူႇသၢင်ႈၵိၼ်သဝ်း ဝႃႈၼႆ။ တီႈလိၼ်ၸဝ်ႈႁႆႈၸဝ်ႈၼႃး ၵူၼ်းဝၢၼ်ႈထီႇမၢၼ်ႈ ၵူၼ်းဝၢၼ်ႈၼွင်လူင် ၸႄႈဝဵင်းသီႇသႅင်ႇၼႆႉ သိုၵ်းမၢၼ်ႈ တပ်ႉၵွင်မၢႆ 423 လႄႈ 424 သိမ်းဢဝ် တင်ႈတႄႇမိူဝ်ႈပီ 1998 ၼၼ်ႉသေ တၢင်းၵႂၢင်ႈတီႈလိၼ် မီးမွၵ်ႈ 1900 ဢေႇၵႃႉ ၼႆယဝ်ႉ။ တွၼ်ႈတႃႇတေလႆႈၶိုၼ်းတီႈလိၼ် ဢၼ်သိုၵ်းမၢၼ်ႈသိမ်းဢဝ်ၼႆႉ ယူႇတီႈၸဝ်ႈႁႆႈၸဝ်ႈၼႃး ၸွမ်းၼင်ႇပွၵ်ႉပိူင်မၢႆမီႈမီးၼၼ်ႉသေ လႆႈတၢင်ႇထိုင်လၢႆလၢႆၾၢႆႇ လၢႆတၢင်းဝႆႉသေတႃႉ တေႃႇထိုင်ယၢမ်းလဵဝ် ဢမ်ႇပႆႇမီးၽႂ်ၵႄႈလိတ်ႈပၼ်သေလွင်ႈ ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇလူၺ်ႈသိုၵ်းမၢၼ်ႈၶဝ်ၼႆၼေႃႈ သိမ်းဢဝ်တီႈလိၼ်သူၼ်ႁႆႈၼႃး ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆၼေႃႈ ဢမ်ႇဝႃႈတေပဵၼ် ပီႈၼွင်ႉပဢူဝ်းၵေႃႈလီ ပီႈၼွင်ႉတႆးၵေႃႈလီၼႆၼေႃႈ သိမ်းဢဝ်လၢႆလၢႆၸႄႈဝဵင်းႁႃႉ ဢမ်ႇဝႃႈတေပဵၼ် ၸႄႈဝဵင်းသီႇသႅင်ႇ တီႈပီႈၼွင်ႉၶႃႈ လႆႈႁၼ်ယူႇယၢမ်းလဵဝ်ၼႆၼေႃႈ ယဝ်ႉၵေႃႈ တီႈၸႄႈဝဵင်းမွၵ်ႇမႆႇၼႆၼေႃႈ ၵေႃႈသိုၵ်းမၢၼ်ႈၶဝ် သိမ်းဢဝ်ၵႂႃႇ တီႈလိၼ်သူၼ်ႁႆႈၼႃး ပေႃႈမႄႈၵူၼ်းမိူင်းမိူၼ်ၵၼ်ၼႆၼေႃႈ ဢမ်ႇဝႃႈတေပဵၼ်တီႈၸႄႈဝဵင်းလၢင်းၶိူဝ်း ၵေႃႈပႃးႁႃႉ ဢမ်ႇဝႃႈတေပဵၼ်ၸႄႈဝဵင်းမိူင်းၼၢႆး ၵေႃႈပႃးမိူၼ်ၵၼ်ၼႆၼေႃႈ ဢမ်ႇဝႃႈတေပဵၼ်တၢင်းပွတ်းၵၢင်ၵေႃႈလီ ပွတ်းႁွင်ႇၵေႃႈမီးႁႃႉ ၵူႈၸႄႈဝဵင်းၼႆၼေႃႈ ၼမ်တႄႉတႄႉႁႃႉ တီႈသိုၵ်းမၢၼ်ႈၶဝ်ၼႆၼေႃႈ သိမ်းဢဝ်တီႈလိၼ်သူၼ်ႁႆႈၼႃး ပေႃႈမႄႈၵူၼ်းမိူင်းၼႆၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢဝ်ၵႂႃႇတင်းလမ် တင်းလၢႆတႄႉတႄႉၼႆၼေႃႈ ၼႂ်းပီႈၼွင်ႉတႆးၶႃႈၼႆႉၵေႃႈ ထုၵ်ႇလီပွင်ႇၸႂ်ၵၼ်လႆႈယဝ်ႉၼႆၼေႃႈ ဝၼ်းမိူဝ်ႈၼႆႉႁႃႉၼေႃႈ ႁဝ်းၶႃႈၵေႃႈလႆႈႁၼ်ယဝ်ႉၼႆၼေႃႈ သိုၵ်းမၢၼ်ႈၶဝ် ၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆၼေႃႈ ဢမ်ႇမီးၽွၼ်းလီသင်ၼႆၼေႃႈ မီးတႄႉၽွၼ်းၸႃႉၵူၺ်းၼႆၼေႃႈ။ ဢေႃႈၶႃႈ ပီႈၼွင်ႉတႆးႁဝ်းၶႃႈ လႆႈႁူႉလႆႈႁၼ်ၸိူင်ႉၼႆယဝ်ႉၼႆၼေႃႈ တိုၵ်ႉတေၶႂ်ႈပၼ်ႁႅင်း သိုၵ်းမၢၼ်ႈၶဝ်ၼႆၼေႃႈ ဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈလႄႈ တိုၵ်ႉတေၶႂ်ႈပၼ်ႁႅင်းၵမ်ႉထႅမ်ၼႆၼေႃႈ ႁႂ်ႈသိုၵ်းမၢၼ်ႈၶဝ် ပေႉၵိၼ် လူလၢႆႁႅမ်တၢႆၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇထႅင်ႈယူႇၶႃႈႁႃႉၼႆၼေႃႈ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ဝႃႈ ဝၼ်းမိူဝ်ႈၼႆႉၼႆၼေႃႈ ပီႈၼွင်ႉပဢူဝ်းၶဝ် လႆႈၼမ်ႉတႃတူၵ်း မုၵ်ႉတႃယွႆႉၼႆၼေႃႈ ၵေႃႈပဵၼ်ဢၼ်မွင်ႇၸႂ်ၸွမ်းတႄႉၼႆၼေႃႈ ၵေႃႈဝႃႈ ပဵၼ်ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မိူၼ်ၵၼ်ၼႆၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ လႆႈၼမ်ႉတႃတူၵ်း ယွၼ်ႉမၼ်းမႃးယဝ်ႉမိူၼ်ၵၼ်ၼႆၼေႃႈ ဢမ်ႇဝႃႈတေပဵၼ် တီႈၸႄႈဝဵင်းမွၵ်ႇမႆႇ လၢင်းၶိူဝ်း မိူင်းၼၢႆးၼႆၼေႃႈ ဢမ်ႇဝႃႈတေပဵၼ်ပွတ်းႁွင်ႇ ပွတ်းၵၢင် ပွတ်းၸၢၼ်း ၵေႃႈယၢမ်ႈၼမ်ႉတႃတူၵ်း ယွၼ်ႉမၼ်းမႃးယဝ်ႉမိူၼ်ၵၼ်ႁႃႉ ၵွပ်ႈသိုၵ်းမၢၼ်ႈၶဝ် သိမ်းဢဝ်လၢႆ တီႈလိၼ်သူၼ်ႁႆႈၼႃးၼႆၼေႃႈ ပေႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇၵေႃႈ ၼမ်တႄႉတႄႉႁႃႉ ႁၼ်တေႃႇထိုင်ဝၼ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇလႆႈၶိုၼ်းၼႆၼေႃႈ ၼႆႁဝ်းပီႈၼွင်ႉတႆးႁဝ်းၶႃႈ ႁူပွင်ႇတႃလႅင်းၼႆၼေႃႈ ႁႂ်ႈပွင်ႇၸႂ်ၼႆဝႃႈ သိုၵ်းမၢၼ်ႈၼၼ်ႉ ဢမ်ႇမႃးႁဵတ်းလွင်ႈလီပၼ် ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႆႈ ႁၼ်တေႃႇထိုင်ဝၼ်းမိူဝ်ႈၼႆႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁႂ်ႈပွင်ႇၸႂ်ဝႆႉ ႁင်းၽႂ်ႁင်းမၼ်းၼႆၼေႃႈ။ ဢေႃႈၶႃႈ သိုပ်ႇသေၼႆႉ ၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႊဝိတ်ႉ-19 ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆၼေႃႈ။ ဝၼ်းမိူဝ်ႈၼႆႉၼႆၼေႃႈ တီႈၼႂ်းၵမ်ႇၽႃႇလူင်ၼႆႉၼႆၼေႃႈ ၵူၼ်းဢၼ်တိတ်းၸပ်း ၶူဝ်ႊဝိတ်ႉ-19 မီးယူႇ 6,464,532 ၵေႃႉႁႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 382,727 ၵေႃႉ။ မိူင်းထီႉၼိုင်ႈၼႆၼေႃႈ တီႈမီးၵူၼ်းတိတ်းၶူဝ်ႊဝိတ်ႉ-19 ၼမ်လိူဝ်သေပိူၼ်ႈၼႆၼေႃႈ ၵေႃႈတိုၵ်ႉပဵၼ်ဝႆႉမိူင်းဢမေႇရိၵၢၼ်ႇၼႆၼေႃႈ 1,881,206 ၵေႃႉႁႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 108,059 ၵေႃႉၼႆၼေႃႈ။ မိူင်းထီႉသွင် ပဵၼ်ဝႆႉမိူင်းပရႃႇသိလ်းၼႆၼေႃႈ မီးၵူၼ်းတိတ်းၶူဝ်ႊဝိတ်ႉ-19 ယူႇတီႈ 555,237 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 31,309 ၵေႃႉၶႃႈ။ ထီႉသၢမ် ပဵၼ်ဝႆႉမိူင်းရတ်ႉသျႃးၼႆၼေႃႈ မီးၵူၼ်းတိတ်းၶူဝ်ႊဝိတ်ႉ-19 ယူႇတီႈ 432,277 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 5,215 ၵေႃႉၶႃႈ။ မိူင်းထီႉသီႇ ပဵၼ်ဝႆႉမိူင်းသပဵၼ်းၼႆၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 287,012 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 27,127 ၵေႃႉၶႃႈ။ မိူင်းထီႉႁႃႈ ပဵၼ်ၼႂ်းမိူင်း UK ၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 277,985 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 39,369 ၵေႃႉၼႆႉၼေႃႈ။ မိူင်းထီႉႁူၵ်း ပဵၼ်ၼႂ်းမိူင်းဢီႇတလီႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 233,515 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 33,530 ၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶူဝ်ႇဝိတ်ႉ-19 ၼႆႉၼေႃႈ ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၵေႃႈလီ မိူင်းပရႃႇၸိလ်းၵေႃႈယဝ်ႉၼႆႉၼေႃႈ မိူင်းရတ်ႉသျႃး မိူင်းသပဵၼ်ႇ လႄႈ UK ႁူမ်ႈပႃးမိူင်းဢီႇတလီႇၼႆႉၼေႃႈ ႁူၵ်းမိူင်းၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ၶဝ်ႈမႃးတူၺ်းထႅင်ႈ မိူင်းႁူမ်ႈတုမ် လႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 233 ၵေႃႉ ႁၢႆလီၶိုၼ်းယဝ်ႉ 143 ၵေႃႉၼႆႉၼေႃႈ မီးၵူၼ်းလႆႈလူႉတၢႆၵႂႃႇယဝ်ႉ ႁူၵ်းၵေႃႉၶႃႈ။ သိုပ်ႇသေၼႆႉ ၶဝ်ႈမႃးတူၺ်းထႅင်ႈ မိူင်းၸိုင်ႈထႆးၼႆႉၼေႃႈ မိူင်းၸိုင်ႈထႆး မီးၵူၼ်းတိတ်းၶူဝ်ႇဝိတ်ႉ-19 ယူႇတီႈ 3,084 ၵေႃႉၼႆႉၼေႃႈ ႁၢႆလီၶိုၼ်းယဝ်ႉ 2,968 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 58 ၵေႃႉၼႆႉၼေႃႈ။ ဢေႃႈၶႃႈ မၼ်းမိူဝ်ႈၼႆႉၼႆႉ ပေႃးၶဝ်ႈမႃးတူၺ်း မိူင်းႁူမ်ႈတုမ်လႄႈ မိူင်းၸိုင်ႈထႆးၼႆႉၵေႃႈ ဢမ်ႇပေႃးႁၢဝ်ႈႁႅင်းၵႃႈႁိုဝ်ယဝ်ႉၼႆႉၼေႃႈ ၵူၺ်းၵႃႈ ႁဝ်းၶႃႈၵေႃႈ ယႃႇဝႆႉမဝ်မၢင်ၼႆႉၼေႃႈ ၵွပ်ႈဝႃႈ မၼ်းၵေႃႈဢမ်ႇပႆႇႁၢႆ 100% ၼႆႉၼေႃႈ တိုၵ်ႉမီးၵူၼ်းပဵၼ်ထႅင်ႈမႂ်ႇမႂ်ႇယူႇ ၼိုင်ႈဝၼ်းၼိုင်ႈၵေႃႉ သွင်သၢမ်သီႇၵေႃႉၼႆႉၼေႃႈ ၵေႃႈဢမ်ႇပႆႇႁၢႆ 100% ႁႃႉ။ ဢၼ်ၼႆႉၵေႃႈ ယႃႇၽိုင်ႈဝႆႉမဝ်မၢင်ၼႆႉၼေႃႈ တိုၵ်ႉလူဝ်ႇလႆႈဝႆႉသတိ ဝီႇရိယ ႁင်းၽႂ်ႁင်း